ၸၢင်ႇၼွင်ႉ ၼင်ႈသိုဝ်ႈသိုဝ်ႈ၊ ၸၢင်ႇၼွင်ႉ ၼင်ႈသိုဝ်ႈသိုဝ်ႈ။ ၵဝ်ႈ။ ၼင်ႈသိုဝ်ႈသိုဝ်ႈ။ ၸၢင်ႇၼွင်ႉ ၼင်ႈသိုဝ်ႈသိုဝ်ႈ။ ၸဵတ်း ၼင်ႈတူဝ်တူင်ႇ။ ၼင်ႈသိုဝ်ႈသိုဝ်ႈဝႃႈ။ ၼင်ႈဢႅဝ်သိုဝ်ႈ။ ၼိုင်ႈ သွင် သၢမ် ပႃးလႂ် ယူႇပႃးလႂ်။ ယူႇပႃးလႂ် တဵမ်တွင်ႉၼေႃႈ။ ၼိုင်ႈ သွင် သၢမ် ၼိုင်ႈ သွင် ယႃႇလပ်းတႃ ယႃႇလပ်းတႃ။ သၢမ် ၵွင်ႈၼွၼ်း။ ယႃႇလပ်းတႃ ယႃႇလပ်းတႃ။ သင်ႇလပ်းတႃၼႆႉ ၼိုင်ႈ ၼႃႈတင်ႈ ၶေႃးယိုတ်ႈ။ သွင် ဢႅဝ်တူင်ႇ။ သၢမ် ပႃးလႂ် ယူႇတႃႇလဵဝ်။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ လႆႈယဝ်ႉ လႆႈယဝ်ႉ။ ယဝ်ႉၶႃႈ။ ၵူႈလႂ်ၵေႃႈတၢၼ်ႇ။ ၸၢင်ႈၽၢၵ်ႇပႃးလႆႈယူႇ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ တူဝ်တူင်ႇ။ သၢမ်မိၼိတ်ႉ သၢမ်လွင်ႈ တူဝ်တူင်ႇ။ ယိုတ်ႈဢႅဝ်ၶိုၼ်ႈ ယိုတ်ႈဢႅဝ်ၶိုၼ်ႈ ယိုတ်ႈဢႅဝ်ၶိုၼ်ႈသိုဝ်ႈသိုဝ်ႈ။ တူၺ်းမႃးၼႆႉ တူၺ်းမႃးၼႆႉ ယႃႇပေတူၺ်းၵႂႃႇတၢင်းသၢႆႉတၢင်းၶႂႃၼႃႇ မႃးတီႈၵွင်ႈၼႆႉၶႃႈ။ ၼိုင်ႈ သွင် သၢမ် တူၺ်းမႃးတီႈၵွင်ႈ တူၺ်းမႃးတီႈၵွင်ႈ။ ၼိုင်ႈ သွင် သၢမ်။ ၵေႃႈၶႃႈ ယႃႇၽႅပ်ႉတႃၼႆၶႃႈၼႃႇ။ ပေႃးၽႅပ်ႉတႃၼႆ ဢွၵ်ႇမႃးၵေႃႈ ဢမ်ႇႁၢင်ႈလီၼႆၶႃႈၼေႃႈ။ ထွမ်ႇတူၺ်းသဵင်ၸဝ်ႈၸၢင်းႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ ယွၼ်းမႂ်ႇသုင်လႄႈ ၸဝ်ႈၶႃႈ။ ယႃႇပေၽႅပ်ႉတႃၼႆၶႃႈၼေႃႈ။ ၼိုင်ႈ သွင် သၢမ် ႁဵတ်းၼႆၶႃႈ တၢင်ႇၽၢပ်ႈၶႃႈ။ ဢဝ်ၵႂႃႇလႆႈယူႇ ၵႂႃႇလႆႈယူႇ ဢူဝ်ႇၶေႇ လဵဝ်လႆႈ လူင်းလႆႈယဝ်ႉ။ ႁဵတ်းပႆသၢမ်တႅမ်ႈ။ ဢဝ်ၶႃႈ ပႆႁဝ်းၶႃႈ ၶိုၼ်ႈမႃးဝႆးဝႆးၼႆၼေႃႈ။ တၢင်ႇၽၢပ်ႈႁဝ်းၶႃႈ ၵေႃႈလႆႈပႆ ပေႃးထၢင်ႇလီၵေႃႈ ၵႂႃႇတၢင်းၼႃႈ ၵႂႃႇထႃႈလွႆးလွႆးၼႆၶႃႈ ၵေႃႈၶႃႈၶႃႈ။ ဢေႃႈၶႃႈ ပၢႆႉၼၼ်ႉ တေလႆႈယူႇတၢင်းၼႃႈၼႆၶႃႈၼေႃႈ။ ပၢႆႉၼႆႉ ဢဝ်မႃးတၢင်းၼႃႈၶႃႈ ဢဝ်မႃးတၢင်းၼႃႈ ဢဝ်မႃးတၢင်းၼႃႈ။ ဢေႃႈၶႃႈ ၶႃႈ။ ဢေႃႈ ၸိူင်ႉၼၼ် ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ပၢႆႉဢဝ်မႃးတၢင်းၼႃႈ။ ဢေႃႈ ၸဝ်ႈသြႃႇၶႃႈ ၸဝ်ႈသြႃႇၶႃႈ လႆႈၸွႆႈတၢင်းၼႆၶႃႈ။ ၸဝ်ႈသြႃႇၶႃႈ ၶူးဝႃး ၸၼ်ႇတႃႉ တင်းသီႇ ဝတ်ႉၸဝ်ႈၶႃႈ လႆႈ ၸွႆႈဢႃႇထႃႇတၢင်းလွႆးလွႆးၼႆၶႃႈ။ ၸုမ်းၼိုင်ႈၼႃႇ ၶိုၼ်ႈမႃးတၢင်းလွႆးလွႆးၼႆၶႃႈ။ ၶႃႈ ၶႃႈ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ မိူဝ်ႈၼႆႉတႄႉ ၸဵမ်မိူဝ်ႈၸဝ်ႉၵေႃႈႁၢႆ ၸဵမ်ၵႃႈၸိၼ်းႁၢႆၼႆၶႃႈၼေႃႈ။ မိူဝ်ႈၼႆႉတႄႉ ယွၼ်ႉၵူၼ်းၵႃႈလႆႈႁၢင်ႈ ဝႃႈၼႆၶႃႈၼေႃႈ။ ပီႈၼွင်ႉတၵႃႇၵူၼ်းၸၢႆးၶႃႈ ၵႃႈလႆႈႁၢင်ႈၶူးဝႃးၶႃႈၼေႃႈ။ ၵႂႃႇပႂ်ႉၵွၼ်းၶႃႈ ၵႂႃႇပႂ်ႉၵွၼ်းၶႃႈၼေႃႈ။ ၵႃႈလႆႈႁၢင်ႈၶူးဝႃးၶႃႈ။ ဢိူဝ်ႈ သွင်ၵေႃႉၼႆႉ ၵႂႃႇပႂ်ႉၶႃႈ။ ၵူၼ်းသမ်ႉသမ်ႉၼႆႉ လူဝ်ႇလႆႈၵႂႃႇပႂ်ႉၼႃႇ။ ၵူၼ်းၸၢႆးၼႆႉ သုင်သုင်မၢင်မၢင် သုင်သင်ၶႃႈၼေႃႈ။ ႁႂ်ႈမၼ်းၸဵပ်းၸႃးၼႆႉ ပွၵ်ႈပွၵ်ႈၵေႃႈလႆႈၼႃႇ။ ဢေႃႈၶႃႈ ယွၼ်းႁႅင်းၼႆၶႃႈၼေႃႈ။ သဵင်ၸဝ်ႈသဵင်ႈၵေႃႈဝႃႈ ၵႃႈတေယၢပ်ႇၼႆၼႆၶႃႈၼေႃႈ။ ၸဝ်ႈသြႃႇႁဝ်းၶႃႈ ၵူႈၵူႈၵႃႈၵႃႈၼႆၶႃႈ ၼႆၶႃႈ။ လုၵ်ႈသၢဝ်လွင်ႈမႂ်ႇၼႆႉၶႃႈၼေႃႈ။ ဢၼ်ၼႆႉ သၢဝ်လွင်ႈမႂ်ႇၼႆႉ သၢဝ်လွင်ႈမႂ်ႇၼႆႉ။ ၼမ်ႉၵတ်ႉ ၼမ်ႉယဵၼ်ႁွင်ႉၵႂႃႇ ပဵၼ်မၼ်းၵေႃႈ ႁဵတ်းၼႆၵေႃႈၼႆႉ ၵၼ်ၽႃႈၵႂႃႇမႃးၼႆႉၵေႃႈ မီးယူႇဢႃႈ။ ဢူဝ်းလႆႈ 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 သဵင် သဵင် သဵင်။ ယွတ်ႈၽႅဝ်ပီႈၼွင်ႉလၢႆးၶႃႈ ဢိတ်းၼိုင်ႈၶႃႈ။ ယွတ်ႈ ယွတ်ႈ ယွတ်ႈ။ ဢဝ်တဵမ်တဵမ် တဵမ်တဵမ်။ ယုၵ်ႉၵႂၢႆးမိုဝ်းႁၢင်ႈလီလီၶႃႈ ပီႈၼွင်ႉလၢႆးၶႃႈ။ ဢူဝ်ႈ ပဵၼ်ၶၢင်ႈၵူႈၶိုၼ်းၵွၼ်ႇ။ ယွတ်ႈၽႅဝ်ပီႈသၢၼ်လိၼ်သလွတ်ႇ။ ဢူဝ်းလႆႈ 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 ဢူဝ်းလႆႈ။ ယွတ်ႈၽႅဝ်ပီႈၼွင်ႉလၢႆးၶႃႈ။ သဵင် သဵင် သဵင်။ ယွတ်ႈ ယွတ်ႈ ယွတ်ႈ။ တဵမ် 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 ယွတ်ႈ။